မႂ်ႇသုင်ၶႃႈ။ မႂ်ႇသုင် ၼႂ်းဝၼ်းထီႉ 7၊ 6 လိူၼ် ပီ 2026 ၼႆႉၶႃႈ။ မိူဝ်ႈၼႆႉၵေႃႈ တေၵဵပ်းဢဝ်ၶၢဝ်ႇၼွၵ်ႈမိူင်း မႃးတေႃႇတႆႇၶႆႈၼႄပီႈၼွင်ႉၶဝ်လႄႈ မႃးတေမႃးတႅၵ်ႈၼိူင်းၵၼ် တင်းမိူင်းတႆးႁဝ်းၶႃႈ ဢိတ်းၼိုင်ႈၼႆၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉၸိူဝ်ႉၶိူဝ်း ပီႈၼွင်ႉ ပေႃႈမႄႈပီႈၼွင်ႉၸိူဝ်ႉၶိူဝ်း ၼႂ်းၸၢဝ်းၶိူဝ်း ၼႂ်းမိူင်းတႆး ၵူႈၸၢဝ်းၶိူဝ်းၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းတေၵဵပ်းဢဝ်ၶၢဝ်ႇၼွၵ်ႈမိူင်းလႄႈ တီႈတႅၵ်ႈ ၼႂ်းမိူင်းပိူၼ်ႈ ဢၼ်မီးၵႃႈၶၼ်ယႂ်ႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ၽူႈဢွၼ်ႁူဝ်လႄႈ ၽူႈဢွၼ်ႁူဝ်မိူင်းပိူၼ်ႈလႄႈ တင်းၽူႈဢွၼ်ႁူဝ်မိူင်းတႆးႁဝ်းၶႃႈ တေဝၢင်းၽႅၼ်ၸိူင်ႉႁိုဝ် ၸွင်ႇတေမိူၼ်ၵၼ်ၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ႁဝ်းၶႃႈၶိုၼ်းမႃးတူၺ်းၸွမ်း ငဝ်းလၢႆးပိူင်ပဵၼ် ဢၼ်တီႈပဵၼ်မိူင်းရတ်ႉသျႃးလႄႈ ယူႇၶရဵၼ်းၼႆၶႃႈၼေႃႈ။ မိူင်းရတ်ႉသျႃးလႄႈ ယူႇၶရဵၼ်းၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးထတ်းတူၺ်းၸွမ်း ငဝ်းလၢႆးပိူင်ပဵၼ်ဢၼ်ၼႆႉၼႆၶႃႈ၊ မိူင်းယူႇၶရဵၼ်းၼႆႉ ပဵၼ်မိူင်းဢၼ်လဵၵ်ႉလဵၵ်ႉဢွၼ်ႇၵူၺ်းၶႃႈ။ ပဵၼ်မိူင်းဢၼ်လဵၵ်ႉလဵၵ်ႉလႄႈ ပဵၼ်မိူင်းဢၼ်ဢမ်ႇမီးႁူဝ်ၼပ်ႉၵူၼ်းၼမ် မိူၼ်ၸိူင်ႉၼင်ႇရတ်ႉသျႃး။ ႁဵတ်းသင်လႄႈ ရတ်ႉသျႃးၼႆႉသမ်ႉပဵၼ်ဢၼ်ၵူၼ်းၼမ်ႁႅင်း ပဵၼ်လလပ်းသၢမ်ၶွင်ၼႂ်းၵမ်ႇၽႃႇၼႆႉလႄႈ ႁဵတ်းသင်လႄႈ မၼ်းဢမ်ႇမၢင်ႉယူႇၶရဵၼ်းၼႆႉ ဢၼ်ပဵၼ်မိူင်းလဵၵ်ႉလဵၵ်ႉဢွၼ်ႇၼၼ်ႉ ႁႂ်ႈမၼ်းပေႃးလူႉလႅဝ်ၵွႆၵႂႃႇလႆႈလႃႇၼႆ။ ဢၼ်ၼႆႉၶႃႈ မၼ်းပဵၼ်တွၼ်ႈသွၼ်တီႈဢၼ်ဝႃႈ ႁႅင်းၵူၼ်းၼမ်ႁိုဝ်ဢမ်ႇၼမ် ႁႅင်းလၢၵ်ႈၼၢၵ်ႈၶိူင်ႈၵွင်ႈၵၢင်ႇ တၢင်းၸႂ်ႉလီႁႃႉဢမ်ႇလီၼႆ ဢၼ်ၼၼ်ႉႁဝ်းလူဝ်ႇလႆႈဢဝ်မႃးပဵၼ်တီႈတႅၵ်ႈၼိူင်း။ ပေႃးႁဝ်းဢဝ်မႃးပဵၼ်တီႈတႅၵ်ႈၼိူင်း သမ်ႉတေဝႃႈ ဢေႃႈ ႁဵတ်းၼႆ ၵူၼ်းမိူင်းတႆးႁဝ်းၶႃႈ ၽူႈဢွၼ်ႁူဝ်တႆးႁဝ်းၶႃႈ ပဵၼ်ၸိူင်ႉၼၼ်ၸိူင်ႉၼႆၼႆ သမ်ႉတေမီးတီႈဝႃႈတီႈၼႄၵၼ်ထႅင်ႈၼႆၶႃႈၼေႃႈ။ ၵမ်းၼႆႉ ၶႃႈတေမႃးလၢတ်ႈၼႄ ၶႃႈတေမႃးလၢတ်ႈၼႄဢိတ်းၼိုင်ႈၶႃႈၼႃႇ။ ၵွပ်ႈသင်လႄႈ ၶႃႈတေမႃးလၢတ်ႈၼႄဝႃႈ မိူင်းယူႇၶရဵၼ်းၼႆႉ ပေႃးလၢတ်ႈၼႄတႄႉတႄႉၼႆ ၼႂ်းမိူင်းၶဝ်ၼၼ်ႉၶႃႈ ၼႂ်းမိူင်းယူႇၶရဵၼ်းလႄႈ တင်းမိူင်းတႆးႁဝ်းၶႃႈၼၼ်ႉ ဢမ်ႇပိူင်ႈသင်ၵၼ်ၼႃႇ ဢမ်ႇပိူင်ႈသင်ၵၼ်။ ၵွပ်ႈပိူဝ်ႈသင်လႄႈ ဢမ်ႇပိူင်ႈသင်ၵၼ် ဢၼ်ဝႃႈၼၼ်ႉ ၼႂ်းမိူင်းယူႇၶရဵၼ်းၼၼ်ႉ လွင်ႈဢၼ်သပ်ႉပယႃးၵွၼ်း ႁိုဝ်ဢၼ်ဝႃႈ ပဵၼ်သၽႃႇဝၼႂ်းမိူင်းၶဝ်ၼၼ်ႉ မၼ်းမီးဢၼ်မိူင်းပိူၼ်ႈဢမ်ႇမီးဢႃႉ။ ၼႂ်းမိူင်းဢၼ်ၶႂ်ႈၵႂႃႇဢဝ်ၶွင်တီႈၼႂ်းမိူင်းမၼ်းၼၼ်ႉ ဢၼ်မၼ်းမီးၼၼ်ႉ မီးၵႃႈၶၼ်ယႂ်ႇလူင်တႄႉတႄႉၼႃႇ မီးၵႃႈၶၼ်ယႂ်ႇလူင်တႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈယူႇၶရဵၼ်းတေႃႇသူႈတင်းရတ်ႉသျႃးလႄႈ ရတ်ႉသျႃးဢမ်ႇဢၢၼ်းဢဝ်ဢွင်ႇပေႉမၼ်းလႆႈၼႆၼႃႇ။ ပေႃးႁဝ်းမႃးတူၺ်းၸွမ်းငဝ်းလၢႆးပိူင်ပဵၼ်မိူင်းယူႇၶရဵၼ်းလႄႈရတ်ႉသျႃးၼႆႉ မိူင်းယူႇၶရဵၼ်းၼႆႉ ႁဵတ်းသင်လႄႈ ၽူႈဢွၼ်ႁူဝ်မၼ်းၵတ်ႉၶႅၼ်ႇၼႃႇ။ ၵမ်ႈၽွင်ႈဝႃႈ ၶႃႈႁၼ်လႆႈၵူၼ်းထႆးၶဝ်မၢင်ၵေႃႉၶႃႈၼေႃႈ ဢမ်ႇဝႃႈၵူႈၵေႃႉ ဢၼ်ဝႃႈ ႁူဝ်ၼႃႈ ၵူၼ်းလူင်ၶဝ် လူင်ပွင်ၸိုင်ႈၶဝ် ပဵၼ်ၵူၼ်းမေႃပျၢတ်ႈ ပဵၼ်တလူၵ်ႈဢွၼ်ႇၵူၺ်းၼႆဝႃႇ တေႁိုဝ်ၵႂႃႇသူႈမိူင်းဢၼ်ယႂ်ႇမိူၼ်ၸိူင်ႉၼင်ႇ မိူင်းရတ်ႉသျႃးလႃႇ။ သူယႃႇပေတူၺ်းတီႈၼၼ်ႈၵူၺ်းၶႃႈ။ မိူဝ်ႈမၼ်းပႆႇလႆႈၶိုၼ်ႈမႃးပဵၼ်လူင်ပွင်ၸိုင်ႈမိူင်းယူႇၶရဵၼ်းၼၼ်ႉၼႆ မၼ်းပဵၼ်ၵေႃႉမေႃပျၢတ်ႈလႄႈ ႁဵတ်းႁႂ်ႈၵူၼ်းတင်းၼမ်ယုမ်ႉၶူဝ်လႆႈ။ မၼ်းႁဵတ်းႁႂ်ႈၵူၼ်းတင်းၼမ်ၼၼ်ႉ ဢၼ်တီႈလိူတ်ႇမႆႈလႄႈ ဢမ်ႇပွင်ႇၸႂ်ၼၼ်ႉ မႃးတူၺ်းမၼ်းႁေ လႆႈမီးလွင်ႈတၢင်းယုမ်ႉၶူဝ်ၵႂႃႇလႆႈ။ ၵွပ်ႈပိူဝ်ႈၼၼ်လႄႈ ၽိူဝ်ႇမႃးမၼ်းလႆႈပူၼ်ႉတီႈ ႁဵတ်းလွင်ႈမူၼ်ႈသိူဝ်းၼႄၵူၼ်းတင်းၼမ် လႆႈမီးလွင်ႈၵျေႃႇမူၼ်ႈၸႂ်ၵႂႃႇယဝ်ႉၶႃႈၼႆႉ မၼ်းၶိုၼ်းယၢင်ႈၶိုၼ်ႈမႃးထႅင်ႈၶၵ်ႉၼိုင်ႈၶႃႈ။ ယၢင်ႈၶိုၼ်ႈမႃး ပႆၶိုၼ်ႈၵႂႃႇထႅင်ႈၶၵ်ႉၼိုင်ႈၵမ်းၼႆႉ ၶၵ်ႉဢၼ်မၼ်းပႆၶိုၼ်ႈမႃးၼႆႉ တႃႇတေပဵၼ်သိုၵ်း တႃႇတေပဵၼ်သိုၵ်း တႃႇတေၽိုၵ်းၵၢၼ်သိုၵ်းသေ တႃႇတေပဵၼ်မႃးထႅင်ႈလူင်ပွင်ၸိုင်ႈၼႆႉ မၼ်းဢမ်ႇၸႂ်ႈငၢႆႈငၢႆႈ။ ၵူၺ်းၵႃႈ ဢွၵ်းဢေႃပၢႆးပိင်ႇၺႃႇမၼ်း ၶိုတ်းဝႆး လႅတ်းဝႆး။ ၵွပ်ႈပိူဝ်ႈသင်လႄႈ လူင်ပွင်ၸိုင်ႈၵူႈၵေႃႉၵေႃႉ ဢၼ်တီႈၶိုၼ်ႈမႃး မိူဝ်ႈမၼ်းပႆႇလႆႈၶိုၼ်ႈမႃးပဵၼ်ၼၼ်ႉ ဢမ်ႇဢဝ်မိူင်းယူႇၶရဵၼ်းမၼ်း ဢမ်ႇဢဝ်မိူင်းယူႇၶရဵၼ်းၼၼ်ႉ ႁႂ်ႈပေႃးၶိုတ်းလႆႈ ၵၢပ်ႈလူင်ပွင်ၸိုင်ႈယူႇၶရဵၼ်း ၵေႃႉဢၼ်တေႃႇသူႈတင်းရတ်ႉသျႃးၼႆႉလႆႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမၼ်းႁဵတ်းယူႇၼႂ်းဝၼ်းမိူဝ်ႈၼႆႉ မၼ်းၵႂႃႇ မိူၼ်ၸိူင်ႉၼင်ႇ လူင်ပွင်ၸိုင်ႈသႁရၢတ်ႈ ႁိုဝ် ထရမ်ႉ ဢၼ်ဝႃႈၼႆႉ မၼ်းၵေႃႈယၢမ်ႈထဵင်မႃးယဝ်ႉ။ မိူင်းဢၼ်လဵၵ်ႉလဵၵ်ႉလႄႈ ၵူၼ်းဢၼ်ၵတ်ႉၶႅၼ်ႇ မိူၼ်ၸိူင်ႉၼင်ႇ လူင်ပွင်ၸိုင်ႈယူႇၶရဵၼ်း သၵီႇ ဢၼ်လႂ်ၼၼ်ႉၼႃႇ ၸိုဝ်ႈမၼ်းၶႃႈၼႃႇ ပဵၼ်ၸိူင်ႉၶႃႈ။ မိူၼ်ၸိူင်ႉၼင်ႇ ထရမ်ႉ မၼ်းၵေႃႈဢမ်ႇၵူဝ်ၶႃႈလူး။ ၵမ်းၼႆႉ လွင်ႈတၢင်းဢၼ်မၼ်းတႃႇတေယွၼ်းတၢင်းၸွႆႈထႅမ်ၵႂႃႇလႆႈၵူႈမိူင်းမိူင်းၼၼ်ႉ မၼ်းယွၼ်းၵႂႃႇပဵၼ် ၶဝ်ႈႁူမ်ႈမုၵ်ႉၸုမ်းၼႃႇတူဝ်ႇ ႁိုဝ် မုၵ်ႉၸုမ်းဢၼ်တီႈပဵၼ် ၼႂ်းမိူင်းတၢင်းဝၼ်းဢွၵ်ႇၼၼ်ႉ ဢၼ်ပိူၼ်ႈပဵၼ်ၸုမ်း UN ႁိုဝ်သင် သိင်ႇၸၵ်ႉၵႂႃႇၸိူဝ်းၼႆႉၶႃႈၼေႃႈ မၼ်းၶဝ်ႈၵႂႃႇယွၼ်းပဵၼ်ဢၼ်ၼႆႉ ၵူၺ်းၵႃႈပိူၼ်ႈပႆႇႁပ်ႉမၼ်းၶႃႈ။ ၵူၺ်းၵႃႈဢၼ်ပိူၼ်ႈပႆႇႁပ်ႉမၼ်းၼၼ်ႉ ၵမ်းၼႆႉၵႂႃႇယွၼ်းတၢင်းၸွႆႈထႅမ်ထႅင်ႈ။ ၵမ်းၼႆႉလွင်ႈတၢင်းဢၼ်မၼ်းယွၼ်းတၢင်းၸွႆႈထႅမ်ၼၼ်ႉၼႆႉ ဢၼ်မၼ်းၵႂႃႇယွၼ်းၼၼ်ႉ ၵမ်းၼႆႉ ၵူၼ်းဢၼ်တီႈမိူင်းဢၼ်တီႈမၼ်းၵႂႃႇယွၼ်းၼၼ်ႉ ၵူၼ်းမိူင်းၼၼ်ႉၵေႃႈတေမႃးထတ်းတူၺ်းဝႃႈ ပေႃးႁဝ်းၸွႆႈထႅမ်မႂ်းၵႂႃႇၵႃႈၼႆႉ မႂ်းတေမီးဢီႈသင်ပၼ်ႁဝ်း မႂ်းတေမီးဢီႈသင်တွပ်ႇတႅၼ်းပၼ်ႁဝ်းၶိုၼ်း ဢၼ်ၼႆႉၶႃႈ မၼ်းမီးၽွၼ်းလီ မိူၼ်ၸိူင်ႉၼင်ႇ မိူင်းယူႇၶရဵၼ်းလႄႈ မိူင်းတႆးၼႆႉ မိူၼ်ၵၼ်ၶႃႈ။ ပေႃးမႃးတႅၵ်ႈၼိူင်းၵၼ်တူၺ်းၼႃႇ ပေႃးႁဝ်းမႃးတႅၵ်ႈၼိူင်းၵၼ်တူၺ်း မိူၼ်ၵၼ်ၶႃႈ။ ၵွပ်ႈပိူဝ်ႈဝႃႈ ၼႂ်းသၽႃႇဝၽႅၼ်ႇလိၼ်ႁဝ်းၼၼ်ႉ မိူင်းဢၼ်ပိူၼ်ႈဢမ်ႇမီး မိူင်းႁဝ်းမီးၶႃႈၼႃႇ။ ၵူၺ်းၵႃႈ မိူၼ်ၸိူင်ႉၼင်ႇ မိူင်းယူႇၶရဵၼ်းၼႆႉ ပေႃးၶႃႈမႃးတႅၵ်ႈၵၼ်တင်းတႆးၵေႃႈ တႆးႁဝ်းၶႃႈတႄႉ မၼ်းၵႂႃႇႁွတ်ႈလႆႈထိုင်ၵႃႈၼၼ်ႉ။ မိူၼ်ၸိူင်ႉၼင်ႇ ဢၼ်တီႈလူင်ပွင်ၸိုင်ႈမိူင်းယူႇၶရဵၼ်းၶဝ် ၵႂႃႇယွၼ်းတၢင်းၸွႆႈထႅမ် ပိူၼ်ႈတေၸွႆႈထႅမ်မႃးထႅင်ႈ ၶိူင်ႈမိၼ်တိုၵ်း တႃႇလၢႆလမ်းၶႃႈၼၼ်ႉ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ် ႁူဝ်ၸႂ်ၵူၼ်းမိူင်းမၼ်းၵီႈ လႄႈ သင်ဝႃႈပဵၼ်မွၵ်ႇမိူဝ်ႈမၼ်းတိုၵ်ႉတုမ်ႇၵေႃႈ မၼ်းလႆႈမႃးၺႃးၽူၼ်လႄႈ မၼ်းလႆႈၺႃးလူမ်းဢွၼ်ႇႁႄႉ ၼႅတ်ႈၵီႈႁႅင်းပႅတ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းဢၼ်ယၢမ်ႈႁဵတ်းၵူၼ်းမေႃပျၢၵ်ႈလႄႈ ယၢင်ႈၶိုၼ်ႈၵႂႃႇတိၵ်းတိၵ်း ႁႂ်ႈပေႃးထိုင်ယိူင်းမၢႆ ဢၼ်သုင်သုတ်းၶွင်ဢသၢၵ်ႈသၢႆၸႂ်မၼ်းၼၼ်ႉၼႆႉ မၼ်းဢမ်ႇၸႂ်ႈႁဵတ်းပၼ်တႃႇၵူၼ်း မၼ်းဢမ်ႇၸႂ်ႈႁဵတ်းပၼ်ပၢႆးမၢၵ်ႈမီး တႃႇပုၼ်ႈသုၼ်ႇတူဝ်မၼ်းၵေႃႉလဵဝ်။ မၼ်းႁဵတ်းပၼ်ပၢႆးမၢၵ်ႈမီး တႃႇၵူၼ်းၸၢဝ်းၶိူဝ်း ၼႂ်းမိူင်းယူႇၶရဵၼ်းမၼ်း။ ဢမ်ႇဝႃႈမီးလၢႆၸၢဝ်းၶိူဝ်းၵေႃႈယဝ်ႉ ဢမ်ႇဝႃႈမီးလၢႆၸၢဝ်းၶိူဝ်းၵေႃႈယဝ်ႉ မၼ်းဢမ်ႇၸႅၵ်ႇၽေၸၢဝ်းၶိူဝ်း။ မၼ်းဢၢၼ်းႁဵတ်းပၼ်တႃႇၵူၼ်းမိူင်း ဢၼ်ယူႇၼႂ်းၽႅၼ်ႇလိၼ်မိူင်းယူႇၶရဵၼ်းၼၼ်ႉ ၵူႈၸၢဝ်းၶိူဝ်းၼႆႉ မၼ်းၸင်ႇလႆႈပဵၼ်လူင်ပွင်ၸိုင်ႈ ဢၼ်ၵတ်ႉၶႅၼ်ႇ။ မိူင်းဢၼ်လဵၵ်ႉလဵၵ်ႉ တေႃႇသူႈတင်းမိူင်းဢၼ်ပဵၼ်ဢၼ်တပ်ႇသၢမ်ၶွင်လူၵ်ႈၼၼ်ႉ ဢမ်ႇႁဵတ်းသင်မၼ်းလႆႈ ဢမ်ႇဢဝ်ႁႂ်ႈမိူင်းမၼ်းလပ်ႉၶၢပ်ႈ ပဵၼ်ၼႃႈလိၼ်ၵွင်ၵႂႃႇၼၼ်ႉ ဢမ်ႇလႆႈၼႆႉ တူၺ်းမိူင်းယူႇၶရဵၼ်းပဵၼ်တူဝ်တႅၵ်ႈၼႃႇ။ ၵွပ်ႈသင်လႄႈ ဢၼ်တီႈမိူင်းယူႇၶရဵၼ်းၶဝ် ၵႂႃႇယွၼ်းတၢင်းၸွႆႈထႅမ်ပိူၼ်ႈလႆႈၵူႈတီႈတီႈၼၼ်ႉၼႆႉ ၶဝ်မီးမိူၼ်ၸိူင်ႉၼင်ႇ ရႄႈထၢတ်ႈ ဢၼ်တီႈမိူင်းတႆးႁဝ်းၶႃႈမီးယူႇၼၼ်ႉၶဝ်ၼႃႇ။ မိူၼ်ၸိူင်ႉၼင်ႇ ရတ်ႉသျႃးၼႆႉၵေႃႈ မႃးဢဝ်ၼႂ်းမိူင်းတႆးႁဝ်းၶႃႈလူးၼၼ်ႉ။ တႃႇတေၵႂႃႇတေႃႇသူႈဢၼ်ၼၼ်ႉ ၵႂႃႇတေတေႃႇသူႈဢၼ်ၼႆႉ ၶႄႇၵေႃႈမႃးဢဝ်မိူင်းတႆးႁဝ်းၶႃႈလူးၼၼ်ႉ။ ၵမ်းၼႆႉ ဢၼ်ႁူမ်ႈတင်းရတ်ႉသျႃးသမ်ႉပဵၼ်မၢၼ်ႈ ဢၼ်ႁူမ်ႈၶႄႇသမ်ႉပဵၼ်ဝႃႉ။ ၵမ်းၼႆႉ ဝႃႉတင်းမၢၼ်ႈၼႆႉ ၶဝ်ပဵၼ်ၸုမ်းလဵဝ်ၵၼ်ၵူၺ်း ၵူၺ်းၵႃႈ မႅင်ႇၵၼ်ႁဵတ်းပၢႆးမၢၵ်ႈမီးၵၼ်ၼႃႇ။ ပၢႆးမၢၵ်ႈမီးၵမ်းၼႆႉ ဢၼ်ၵႂႃႇတူၵ်းၼႂ်းမိုဝ်းၶဝ်ၼၼ်ႉ ၵူၼ်းမိူင်းတႆးႁဝ်းၶႃႈ လႆႈႁပ်ႉဢီႈသင်လႃႇၼႆ ၶိုၼ်းမႃးဝူၼ်ႉတူၺ်းၶႃႈလႄႈ။ ဢမ်ႇမီးသင်တႃႇတေလႆႈ ၼမ်ႉတွၼ်းၽွၼ်းလီ ဢမ်ႇလႆႈသင်ၶႃႈ ၵူၼ်းမိူင်းတႆး လႆႈၸွမ်းၼင်ႇ လႆႈဢၼ်ၵူၼ်းမိူင်းတႆးႁဝ်းၶႃႈလႆႈၼၼ်ႉ လႆႈထူပ်းတၢင်းယၢပ်ႇၽိုတ်ႇ လႆႈထူပ်းယေႃးၵႃႇ လႆႈထူပ်းတၢင်းပဵၼ် လႆႈထူပ်းဢၼ်တီႈဢမ်ႇၶႂ်ႈထူပ်း ၽေးၼမ်ႉထူမ်ႈ ၽေးသၽႃႇဝ ၵူႈသမ်ႇသႅၼ်းပိူင်ၼၼ်ႉ ၵူၼ်းမိူင်းတႆးႁဝ်းၶႃႈလႆႈႁပ်ႉမၼ်းမူတ်း။ ၵူၺ်းၵႃႈ ဢၼ်လွင်ႈပၢႆးမၢၵ်ႈမီးဝႃႈ ဢၼ်ၶဝ်မႃးဢဝ်ၵႂႃႇႁႄႉ ၶူဝ်းငိုၼ်းၶူဝ်းၶမ်းႁႄႉ လႄႈႁႃယၢၵ်ႈႁႃယၢပ်ႇၸိူဝ်းၼႆႉ ပဵၼ်ၽွၼ်းလီပၢႆးမၢၵ်ႈမီးမိူင်းပိူၼ်ႈ။ ၵူၺ်းၵႃႈ ႁဝ်းၵူၼ်းမိူင်းတႆးၶႃႈလူး လႆႈၼမ်ႉတွၼ်းၽွၼ်းလီသင်ၶႃႈ။ ၵွပ်ႈပိူဝ်ႈၼၼ်လႄႈ တႆးႁဝ်းၶႃႈၼႆႉ ပေႃးဝႃႈလႅတ်းၼႆ သမ်ႉငိူဝ်ႈသေပိူၼ်ႈၶႃႈ။ ပေႃးဝႃႈငိူဝ်ႈၼႆ သမ်ႉလႅတ်းသေၵူၼ်းမိူင်း ဢၼ်ၼႆႉၶႃႈ။ ၵွပ်ႈပိူဝ်ႈၽေးသၽႃႇဝၼႂ်းမိူင်းတႆးၼႆႉ ႁဵတ်းသင်လႄႈ ႁဝ်းဢမ်ႇႁႄႉၵင်ႈပၼ်လႆႈ။ ၵွပ်ႈပိူဝ်ႈဝႃႈ ႁႅင်းႁဝ်းၼၼ်ႉ မၼ်းဢမ်ႇၵိုင်ႇငၢမ်ႇလႄႈ ႁဝ်းပၼ်ပိူၼ်ႈ ႁၼ်ၸႂ်ႁဝ်းၼႃႇဢလႃးလႄႈ ႁဝ်းဢူၼ်ႈဢွၼ်ႇ ႁဝ်းမီးၸႂ်မႅတ်ႉတႃႇတြႃးဝႃႈ ဢဝ်ၸႂ်ၽြႃးတြႃးဝႃႈ ၸႃႉၵႂႃႇၸိူဝ်းၼႆႉ သႂ်ႇဝႆႉၼႂ်းႁူဝ်။ ပေႃးဢဝ်တၢႆပိူၼ်ႈၸၢတ်ႈၼႆႉ တေလႆႈပဵၼ်ၸိူင်ႉၼၼ်ဢေႃႈ၊ ပေႃးဢဝ်တၢႆပိူၼ်ႈၵေႃႉၼိုင်ႈ ပဵၼ်ၸိူင်ႉၼႆဢေႃႈ၊ ပေႃးဢဝ်တၢႆပိူၼ်ႈၵေႃႉၼိုင်ႈ ပဵၼ်ၸိူင်ႉၼႆ မၼ်းဢမ်ႇၸႂ်ႈၶႃႈၼႃႇ၊ မၼ်းဢမ်ႇၸႂ်ႈ။ ဢၼ်ၼႆႉ ႁဝ်းယုမ်ႇတူၺ်းပုၼ်ႈသုၼ်ႇတူဝ်ႁဝ်းၵူၺ်း။ ပေႃးႁဝ်းဢဝ်ပိူၼ်ႈတၢႆဝႃႈ တေတူၵ်းငရၢႆးဝႃႈ၊ ႁဝ်းၵႂႃႇၵူတ်ႉမေးပိူၼ်ႈၵေႃႈ တေတူၵ်းငရၢႆးဝႃႈ၊ ႁဝ်းၵႂႃႇလၵ်ႉၶူဝ်းၶွင်ပိူၼ်ႈၵေႃႈ တေတူၵ်းငရၢႆးဝႃႈ။ တႆးႁဝ်းၶႃႈၼႆႉ မဵဝ်းဢၼ်လီယုမ်ႇ ဢမ်ႇယုမ်ႇ၊ မဵဝ်းဢၼ်ဢမ်ႇလီယုမ်ႇ သမ်ႉယုမ်ႇတိၵ်းတိၵ်းၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ သူတူၺ်းၶႃႈ၊ ပေႃးဝႃႈႁဵတ်းတၢင်းလီၵုသူဝ်ႇယဝ်ႉလႆႈဢႃႈ တႆးႁဝ်းၶႃႈၼႆႉ ၵႃႈလႆႈၶိုၼ်ႈမိူင်းၽီ တင်းမူတ်းတင်းသဵင်ႈၼႆႉ တႆးႁဝ်းၶႃႈၼႆႉ မၼ်းမီးဝၼ်းတူၵ်းတႅမ်ႇဢဝ်ဢႃႈ။ မၼ်းမီးဝၼ်းဢၼ်ပိူၼ်ႈတေၶီႇၼဵၵ်းတဵၵ်းတဵင်ပေႉၵိၼ်ဢဝ်ဢႃႈ။ မၼ်းၶိုၼ်ႈႁွတ်ႈၸိၵ်းၸွမ်ၵၢင်ႁၢဝ်ပုၼ်ႉမူတ်းယဝ်ႉဢႃႈ။ ပေႃးဝႃႈဢဝ်လွၵ်းလၢႆးႁဵတ်းပွႆးႁဵတ်းလၢမ်းႁေ ၵႂႃႇလူႇၵႃႈၼၼ်ႉ ၵႂႃႇႁဵတ်းၵွင်းမူးတီႈၼႆႈ ၵႂႃႇႁဵတ်းၵျွင်းမႂ်ႇတီႈၼႆႈ ဢမ်ႇမီးလွင်ႈတူၵ်းတႅမ်ႇၶႃႈ တႆးႁဝ်း။ ၵူၺ်းၵႃႈ ႁဝ်းၶႃႈလႆႈႁၼ်ယူႇၶႃႈလူး။ တီႈဢၼ်သိုၵ်းတႆးႁဝ်းၶႃႈယူႇ သိုၵ်းတႆးႁဝ်းၶႃႈ မၢင်ၸုမ်းယူႇ ဝၢၼ်ႈယဵၼ်းပဵၼ်ထိူၼ်ႇ ၸွင်ႇႁၼ်ၶႃႈၼႆႉ ဝဵင်းယဵၼ်းပဵၼ်ဝၢၼ်ႈ မၢၼ်ႈပိူၼ်ႈလီၸႂ် သိုၵ်းဝႃႉပိူၼ်ႈၸူမ်း ၵျွင်းမႂ်ႇ လႆႈပဵၼ်ၵျွင်းႁၢမ်း ၵျွင်းႁၢမ်း ဢဝ်ၾႆးမႆႈၽဝ်ပႅတ်ႈ။ ဢၼ်ၼႆႉ ၵုသူဝ်ႇတၢင်းလီ ပီႈၼွင်ႉတႆးႁဝ်းၶႃႈ ဢၼ်ႁဵတ်းမႃးယူႇတႃႇသေႇလႄႈ ၼပ်ႉယမ် ၵိူဝ်းယမ်ယူႇတႃႇသေႇၼၼ်ႉ သူၸဝ်ႈၵႂႃႇတူၺ်းၶႃႈ။ ၼႂ်းၸၢဝ်းၶိူဝ်းပိူၼ်ႈၼၼ်ႉ ၸၢဝ်းၶိူဝ်းပုတ်ႉထမိူၼ်ၵၼ်ၶႃႈ။ ၵူၺ်းၵႃႈ ဢမ်ႇမိူၼ်တႆးႁဝ်း။ ဢၼ်ၼႆႉ ၶႂ်ႈၽိတ်းၸႂ်ၵေႃႈ ၽိတ်းၸႂ်ၶႃႈၼႃႈ၊ ဢမ်ႇမိူၼ်တႆးႁဝ်းၶႃႈ။ ၵမ်သိၼ်ဝႃႈ ၼွၼ်းၵျွင်းဝႃႈ ၼႃႈ၊ ၵမ်သိၼ်ဝႃႈ ၼွၼ်းၵျွင်းဝႃႈ ဢၼ်ၼၼ်ႉဢၼ်ၼႆႉ ဢိူဝ်ႈဝႃႈ။ ယွၼ်းသူးၵႂႃႇ ယႃႇႁႂ်ႈလႆႈထူပ်းယၢင်ႈတၢင်းလေႃးတႃႉမႆႈ။ ယူႇဢမ်ႇႁိုင်ၼၢၼ်းမႃး သိုၵ်းတႆးယွၼ်းသိုၵ်းဝႃႈ၊ သိုၵ်းမၢၼ်ႈယွၼ်းၶဝ်ႈဝႃႈ၊ သိုၵ်းမၢၼ်ႈယွၼ်းၵႆႇဝႃႈ၊ သိုၵ်းမၢၼ်ႈယွၼ်းဝူဝ်းဝႃႈ။ ဢၼ်ၼႆႉ ပဵၼ်လွင်ႈဢၼ်ႁဝ်းဢမ်ႇလီယုမ်ႇယမ်ၼမ်ၼႃႇဢလႃး။ ဢမ်ႇၸႂ်ႈဝႃႈဢမ်ႇယုမ်ႇၵေႃႈ ဢမ်ႇဝၢင်ႈၵေႃႈၶႃႈ၊ ၵူၺ်းၵႃႈ ယုမ်ႇတၢၼ်ႇတၢၼ်ႇ ၼႃႈ၊ ယုမ်ႇတၢၼ်ႇတၢၼ်ႇၶႃႈ။ ဢမ်ႇၸႂ်ႈဝႃႈဢမ်ႇယုမ်ႇၵေႃႈ ဢမ်ႇဝၢင်ႈၵေႃႈ။ မၼ်းပဵၼ် ဢၼ်ပိူၼ်ႈဝႃႈ တီႈဢၼ်ႁဝ်းၼပ်ႉယမ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၼႆႉ မၼ်းပဵၼ်ဢၼ်တေႁဵတ်းႁႂ်ႈၸႂ်ႁဝ်း ၵတ်းယဵၼ် လႄႈ ဢၼ်လိူတ်ႇမႆႈ ပေႃးႁဝ်းမေႃပွႆႇဝၢင်းၵေႃႈ တေလႆႈၵတ်းယဵၼ်ၼႆၼၼ်ႉၵူၺ်း။ ဢမ်ႇၸႂ်ႈဝႃႈ ၸၢတ်ႈၼႃႈတေလႆႈၶိုၼ်ႈမိူင်းၽီဢိူဝ်ႈ၊ ၸၢတ်ႈၼႃႈတေလႆႈလီလႄႈ မၢၵ်ႈမီးလီပဵၼ်ဢိူဝ်ႈၼႆ ဢမ်ႇၸႂ်ႈၶႃႈ။ ဢမ်ႇၸႂ်ႈဝႃႈၶၢင်ႇလဵၵ်ႉၶႃႈၼႃႈ၊ ၵူၺ်းၵႃႈ မၼ်းပဵၼ်ၼၼ်တႄႉတႄႉၶႃႈ တႆးႁဝ်းၼႆႉ။ တူၺ်းၶႃႈလႃႈ ဢၼ်ပိူၼ်ႈႁဵတ်း ဢၼ်ပိူၼ်ႈသၢင်ႈယူႇၸိူဝ်းၼႆႉ ၸွင်ႇပိူၼ်ႈမိူၼ်တႆးႁဝ်းၶႃႈၼႄႇ၊ ဢမ်ႇမိူၼ်ၶႃႈ။ တႆးႁဝ်းၶႃႈၼႆႉ ၼုင်ႈၶူဝ်းမႂ်ႇ သႂ်ႇၶူဝ်းလီ တီႈတႄႉတႄႉၼၼ်ႉၵေႃႈ ႁႃၸဝ်ႉၵိၼ်ၶမ်ႈမိူၼ်ၵၼ်ၵူႈၵေႃႉၶႃႈ။ ႁႃၸဝ်ႉၵိၼ်ၶမ်ႈမိူၼ်ၵၼ်ၵူႈၵေႃႉၶႃႈ။ ၵူၺ်းၵႃႈ လွၵ်းလၢႆးဢၼ်ႁဝ်းၶႃႈဝႃႈ ၵူၼ်းမိူင်းတႆးႁဝ်းၶႃႈ ဢမ်ႇၵပ်းထႅမ်တပ်ႉသိုၵ်းႁဝ်းလႆႈႁႃႉၼႆ ဢမ်ႇၸႂ်ႈၵွမ်ႉၵူၼ်းမိူင်းတႆး၊ ၵွမ်ႉၽူႈဢွၼ်ႁူဝ်တႆးႁဝ်းၶႃႈ ဢွၼ်ၵၼ်ႁဵတ်းမႃး ပၢၼ်သိုပ်ႇပၢၼ်လႄႈ လုၵ်ႈလၢၼ်တႆးႁဝ်း ၸင်ႇၵဵပ်းဢဝ်ၺၢၼ်ႇၸိူဝ်းၼၼ်ႉႁေ ၶိုၼ်းမႃးတေႃႇယွတ်ႈၵႂႃႇ တႃႇတေႁဵတ်းႁႂ်ႈမၼ်းမိူၼ်ၵူၼ်းမိူဝ်ႈၵူႈပွၵ်ႈၼႆၶႃႈဝႃႈ။ ယႃႇပေႁဵတ်းႁႂ်ႈမၼ်းမိူၼ်ၵူၼ်းမိူဝ်ႈၵူႈပွၵ်ႈယဝ်ႉၶႃႈလႃႈ။ ၶႃႈႁဝ်းဝႃႈတႄႉၼေႃႈ၊ ထုင်းၵဝ်ႇၼၼ်ႉ ၵူၺ်းၵႃႈယႃႇႁႂ်ႈႁၢႆ၊ ၵူၺ်းၵႃႈထုင်းမႂ်ႇၼၼ်ႉ ႁႂ်ႈပေႃႇပွၵ်ႈၶိုၼ်ႈမႃးတိၵ်းတိၵ်းၼႆ။ ထုင်းၵဝ်ႇႁဝ်းၵေႃႈ ယႃႇႁႂ်ႈမၼ်းႁၢႆ၊ ၵူၺ်းၵႃႈယႃႇႁႂ်ႈမၼ်းယွၼ်ႉၵႂႃႇမိူဝ်ႈပၢၼ်ၸဝ်ႈၾႃႉႁဝ်းၶႃႈ တင်းမူတ်းတင်းသဵင်ႈ။ ပၢၼ်ၸဝ်ႈၾႃႉႁဝ်းၶႃႈၼႆႉ မီးၵႃႈႁိုဝ်ၶႃႈ၊ မီး 35 ၸဝ်ႈၶႃႈ၊ 32 ၸဝ်ႈ။ ၵမ်ႈၽွင်ႈ ဢၼ်ၶႃႈလႆႈႁၼ်ၼႂ်းပပ်ႉဢၼ်တီႈၶဝ်ႁဵတ်းဢွၵ်ႇမႃးၼၼ်ႉ 32 ၸဝ်ႈၵေႃႈမီး၊ 34 ၵေႃႈမီး၊ 35 ၵေႃႈမီး။ ၵဝ်ၶႃႈလဵပ်ႈႁဵၼ်းတူၺ်း ဢၼ်လႂ်ပဵၼ်လွင်ႈတႄႉ ၵဝ်ၶႃႈပႆႇႁူႉၶႃႈ မိူဝ်ႈလဵဝ်ၼႆႉ။ ၸဝ်ႈၾႃႉတႆးႁဝ်း ဢၼ်ၼႆႉၵေႃႈ ၸဝ်ႈၾႃႉမိူင်းၼိုင်ႈလႄႈမိူင်းၼိုင်ႈ တိုၵ်းၵၼ် ၽၼ်းၵၼ်ၵူၺ်း ဢမ်ႇၸႂ်ႈၶႃႈ။ တႆးႁဝ်းၶႃႈၼႆႉ မၼ်းပဵၼ်မႃး တဵမ်မိူဝ်ႈပၢၼ်ၸဝ်ႈၾႃႉၶႃႈ။ ၵူၺ်းၵႃႈ ၵမ်းလိုၼ်းသုတ်းမႃး ၸဝ်ႈၾႃႉၵူႈမိူင်းမိူင်း ထုၵ်ႇသိုၵ်းမၢၼ်ႈ ၽဵဝ်ႈလၢင်ႉပႅတ်ႈ တင်းမူတ်းတင်းသဵင်ႈ။ ၵမ်ႈၽွင်ႈ တမ်ႈႁၼ်တီႈတၢႆၸႃႉၵႂႃႇၸိူဝ်းၼႆႉ။ ႁဝ်းသမ်ႉတေၵဵပ်းဢဝ်တွၼ်ႈသွၼ်ၸိူဝ်းၼၼ်ႉ မႃးၵဵပ်းႁႂ်ႈမၼ်းမိူၼ်ၼင်ႇ ၸႂ်ယဵၼ်ႁေ ၸင်ႇလႆႈႁဵတ်းၵႂႃႇၶႃႈႁႃႉ။ ပေႃးဝႃႈၼႆၸိုင် ဢၼ်ၼႆႉၵေႃႈ ၽူႈဢွၼ်ႁူဝ်တႆးႁဝ်းၶႃႈ ယႃႇပေႃးၵမ်သိၼ်ၼႃလႃးၶႃႈၼႃႈ၊ ယႃႇပေႃးၵမ်သိၼ်ၼႃလႃးၶႃႈ။ ပေႃးၵမ်သိၼ်ၼႃလႃးၵေႃႈ ပိူၼ်ႈတေယဵပ်ႇႁူဝ်ႁဝ်းလႆႈၶႃႈဢေႃႈ။ ပိူၼ်ႈဢမ်ႇသၢင်ႈၵိၼ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈသင်လႄႈ ပိူၼ်ႈဢမ်ႇသၢင်ႈၵိၼ်ႁဝ်း၊ သိုၵ်းလွႆ သိုၵ်းၵူဝ်းၵၢင်ႉ သိုၵ်းဝႃႉ သိုၵ်းမၢၼ်ႈ ပိူၼ်ႈဢမ်ႇသၢင်ႈၵိၼ်ႁဝ်းၼႆႉ ၵွပ်ႈသင်လႃႇ။ ၵွပ်ႈပိူၼ်ႈႁၼ်ၼွၵ်ႈႁၼ်ၼႂ်းႁဝ်းမူတ်းဢႃႈ၊ ပိူၼ်ႈႁၼ်ဢွၵ်းဢေႃႁဝ်းမိူၼ်ႁိုဝ် ပိူၼ်ႈႁၼ်မူတ်းယဝ်ႉၼႃႇ။ ပိူၼ်ႈတမ်ႈပႆႇၵႂႃႇသွင်ႇမၢၼ်ႇတူၺ်း ပေႃးၼႆၸိုင် ဢွၵ်းဢေႃသူၼၼ်ႉ မၼ်းမီးဢေႇၼႃႇၼႆ ပိူၼ်ႈပေႃးႁူႉယဝ်ႉၶႃႈလႄႈ ၼႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းၶႃႈမႃးတူၺ်းၸွမ်းၼႆႉ မိူၼ်ၸိူင်ႉၼင်ႇ မိူင်းယူႇၶရဵၼ်းလႄႈ မိူင်းတႆးၼႆႉ ပေႃးၽူႈဢွၼ်ႁူဝ်တႆးႁဝ်းၶႃႈ မေႃၽွမ်ႉၵၼ် မေႃဢွၼ်ႁူဝ်ထူဝ်းၼႃႈ ပေႃႈမႄႈပီႈၼွင်ႉၵူၼ်းမိူင်း ၶတ်းၸႂ်ပေႃးၼႆၸိုင် ႁဝ်းၵပ်းသိုပ်ႇၼွၵ်ႈမိူင်း ႁဝ်းတိတ်းတေႃႇလွင်ႈပၢႆးမၢၵ်ႈမီး ၼႂ်းမိူင်းတႆးၼၼ်ႉ ႁဝ်းဢမ်ႇလူဝ်ႇလႆႈၵႂႃႇၵဵပ်းဢဝ်တီႈပေႃႈမႄႈပီႈၼွင်ႉၵူၼ်းမိူင်းလူး၊ ႁဝ်းဢမ်ႇလူဝ်ႇလႆႈၵဵပ်းၶွၼ်ႇၵူၼ်းမိူင်းလူး။ ၶူဝ်းၶွင်ၼိူဝ်လိၼ်တႂ်ႈလိၼ် သမ်ႉဢဝ်ပၼ်ၵူၼ်းၼွၵ်ႈမိူင်းမႃးဢဝ်ၵႂႃႇၵိၼ်။ ၵူၺ်းၵႃႈ ပုၼ်ႈတႃႇႁဝ်းသမ်ႉ ၵဵပ်းၶွၼ်ႇၼႂ်းမိူင်း ဢဝ်ၶွၼ်ႇၵူၼ်းမိူင်း ဢဝ်ၶွၼ်ႇဢၼ်ၼၼ်ႉဢၼ်ၼႆႉ ၽႅၼ်ႇလိၼ်မႄႈမိူင်းတႆးႁဝ်းၶႃႈ တေၵိုတ်းဝႆႉသင်ပၼ် တႃႇလုၵ်ႈလၢၼ်တႆးႁဝ်းၶႃႈၼႆႉ ၽူႈဢွၼ်ႁူဝ်ၵူႈၵေႃႉၵေႃႉ လီလႆႈၸဵၼ်းၸႃးၶႃႈဢေႃႈ ၼႂ်းဝၼ်းမိူဝ်ႈၼႆႉ ၼႃႈ လီလႆႈၸဵၼ်းၸႃးၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်လီၸဵၼ်းၸႃးၼႆႉ ဢမ်ႇၸႂ်ႈဝႃႈ ၵူၼ်းဢွၵ်ႇၶၢဝ်ႇလၢႆႉသူတ်းၼႆႉ ပဵၼ်ၵူၼ်းယႃႉၼႂ်းၵႄႈၵၢင် ၵၢၼ်ၶိုၼ်ႈယႂ်ႇမႂ်ႇသုင်ႁဝ်းဢိူဝ်ႈၼႆ။ ပေႃးဝႃႈသူၸဝ်ႈႁဵတ်းမႃး ၶၢဝ်းတၢင်းလၢႆပီမိူင်း လၢႆသိပ်းပီမိူင်းဢေႃႈ မၼ်းပႆႇထိုင်လႄႈ ၵူၼ်းဢၼ်ဢွၵ်ႇၶၢဝ်ႇလၢႆႉသူတ်း ၼႂ်းထူဝ်းရသပ်း ၼႂ်းၾဵတ်ႉပုၵ်ႉ ၼႂ်းယူႇထုပ်ႉ ဢၼ်ၵူၺ်းလႄႈ ႁဵတ်းႁႂ်ႈသူၸဝ်ႈတူၵ်းတႅမ်ႇၼႆ ၵဝ်ၶႃႈတေယွမ်းယဵၼ်တူၺ်း။ ၵဝ်ၶႃႈတေဢမ်ႇလၢတ်ႈၵႂၢမ်းသင်။ ၵူၺ်းၵႃႈ ဢၼ်ၵဝ်ၶႃႈဢမ်ႇလၢတ်ႈၵႂၢမ်းသင်ၼၼ်ႉ မၼ်းၶိုင်ဢသၢၵ်ႈသၢႆၸႂ်ၵဝ်ၶႃႈယဝ်ႉ။ ပႆႇမီးဢီႈသင်လီ တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ ဢမ်ႇပႆႇမီးၽွၼ်းလီသင် ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶႃႈတူၺ်းမိူင်းပိူၼ်ႈၶိုၼ်ႈယႂ်ႇ ဢၼ်မိူင်းပိူၼ်ႈႁိူဝ်ႈႁိူင်း ၵူၼ်းမိူင်းပိူၼ်ႈပွင်ႇၸႂ် ၵူၼ်းမိူင်းပိူၼ်ႈတေႁဵတ်းသၢင်ႈသင်ၼႆၼၼ်ႉ ၵွပ်ႈပိူဝ်ႈဝႃႈ ၵူၼ်းဢွၵ်ႇၶၢဝ်ႇၼႆႉ ပဵၼ်ၵူၼ်းၸီႉၼႄသဵၼ်ႈတၢင်း ဢၼ်ၼိုင်ႈၵေႃႈပဵၼ်လႆႈၶႃႈ။ ၵူၺ်းၵႃႈ ဢၼ်တီႈပွတ်းႁွင်ႇႁဝ်းၶႃႈၼႆႉ ၽႂ်လၢတ်ႈၶၢဝ်ႇ လၢတ်ႈဢမ်ႇမႅၼ်ႈႁူ ၵႂႃႇသႄႉၼႄးၸုမ်းၶဝ် လႄႈ ဢၼ်ၶဝ်ဢမ်ႇၵျိူၵ်ႈၼၼ်ႉ ၵမ်ႈၵမ်ႈပႃႈၼမ်ၼၼ်ႉ တေႁႅမ်တၢႆ တေၽဵဝ်ႈပႅတ်ႈၸိူဝ်ႉၶိူဝ်း တေၽဵဝ်ႈပႅတ်ႈႁိူၼ်းပႅတ်ႈယေး ၽဝ်ပႅတ်ႈဢုၵ်ႉၸႃႇပႅတ်ႈၸေႇၸႃႇၵႂႃႇၸိူဝ်းၼႆႉ။ ဢွၵ်းဢေႃဢဝ်တီႈလႂ်မႃးသႂ်ႇၶႃႈ။ ယႃႇပေၵဵပ်းဢဝ်ၶီႈတိၼ်ပိူၼ်ႈမႃးယဵတ်ႇသႂ်ႇဝႆႉၼႂ်းႁူဝ်ႁဝ်းဢေႃႈ။ လွင်ႈၵႅၵ်ႉၼၼ်ႉ ႁဵတ်းတေႃႇတႆးႁဝ်းၶႃႈတိၵ်းတိၵ်းၶႃႈၼႃႈ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ ယႃႇၽိတ်းၸႂ်ၶႃႈၼႃႈ။ ပဵၼ်ၸိူင်ႉႁိုဝ်ၶႃႈလႃႇ။ ဢေႃႈၶႃႈ ဢၼ်ၼႆႉတႄႉ ၶႃႈႁဝ်းၵေႃႈဢမ်ႇႁူႉဝႃႈ ပဵၼ်ဢၼ်လႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ႁၢင်ႈတူၼ်ၶဝ် ယဝ်ႉၵေႃႈ မီးလိၵ်ႈမၢၼ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမႃးၽတ်းၶေႃႈၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶေႃႈပုင်ပိုၼ်ၽၢဝ်ႇၼႆၶႃႈၼေႃႈ။ ၶေႃႈပိုၼ်ၽၢဝ်ႇ ဝၼ်းၵေႃႇတင်ႈ ၵေႃႁူမ်ႈသၢင်ႈၸိုင်ႈတႆး ၶွပ်ႈၶူပ်ႇ 30 ပီတဵမ်ၼႆၶႃႈၼေႃႈ။ တူင်းသႄႇၼႆၶႃႈၼေႃႈ။ ပဵၼ်လိၵ်ႈမၢၼ်ႈလူၺ်ႈ ပဵၼ်ၶၼၢၼ်းမၢၼ်ႈ ဢင်းၵိတ်ႉတႄႉ ဢမ်ႇၸႂ်ႈၶႃႈၼေႃႈ။ ဢၼ်ၼႆႉတႄႉ ၶႃႈၵေႃႈဢမ်ႇႁူႉၶႃႈၼႃႈ ပဵၼ်ဢၼ်လႂ်တႄႉ။ ဝၼ်းထီႉ 6 6 လိူၼ် ပီ 2026 ၼႆၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 6 မိူဝ်ႈၼႂ်းဝၼ်းထီႉ 6 6 လိူၼ် ပီ 1996 1996 ၼၼ်ႉ မုၵ်ႉၸုမ်းငမ်းယဵၼ်ၸိုင်ႈတႆး ငမ်းယဵၼ်ၸိုင်ႈတႆး SSPC လႄႈ ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး ႁူမ်ႈမိုဝ်းၵၼ်သေ ၶွတ်ႇၽွတ်ႈၵေႃႇတင်ႈမႃး ၵေႃႁူမ်ႈသၢင်ႈၸိုင်ႈတႆး ႁႂ်ႈပဵၼ်ဢူၺ်းလီၵၢၼ်မိူင်းယူႇယဝ်ႉ။ ၼႂ်းမုၵ်ႉၸုမ်းငမ်းယဵၼ်ၸိုင်ႈတႆး ပႃးဝႆႉ တပ်ႉသိုၵ်းၸိုင်ႈတႆး SSA လႄႈ တပ်ႉသိုၵ်းၸိူဝ်ႉၸၢတ်ႈၸိုင်ႈတႆး SSNA ယူႇယဝ်ႉ။ ၵေႃႁူမ်ႈသၢင်ႈၸိုင်ႈတႆးၼႆႉ ယိပ်းၵမ်ဝႆႉ ၽိင်ႈႁူမ်ႈသဝ်းၵတ်းယဵၼ်သေ ၶတ်းၸႂ်ႁဵတ်းသၢင်ႈမႃး ပိူဝ်ႈတႃႇ ၵၢၼ်ၽွမ်ႉႁူမ်ႈၸိူဝ်ႉၶိူဝ်းတႆး ၵၢၼ်ၽွမ်ႉႁူမ်ႈၸိုင်ႈတႆး လႄႈ ၵၢၼ်ၽွမ်ႉႁူမ်ႈ မိူင်းႁူမ်ႈတုမ် တႃႇသေႇယူႇယဝ်ႉ။ ၵေႃႁူမ်ႈသၢင်ႈၸိုင်ႈတႆးၼႆႉ ယိူင်းဢၢၼ်းဝႃႈ ၼင်ႇႁိုဝ် ပတိၶၢတ်ႈ ဢၼ်ပဵၼ်မႃးလႄႈ ငဝ်ႈႁၢၵ်ႈပၼ်ႁႃ ၼႂ်းမိူင်းႁူမ်ႈတုမ် တေယဵၼ်ႁၢႆၵႂႃႇ ၵမ်းလိုၼ်းသုတ်း ၼၼ်ႉလႄႈသင် ၼင်ႇႁိုဝ်တေႁူမ်ႈမိုဝ်းၵၼ်လႄႈ ယွၼ်းၼွမ်းၶႃႈ တေႁူမ်ႈမိုဝ်းၵၼ်လႆႈတင်း ဢဵၼ်ႁႅင်း ၽၢႆႇၾႅတ်ႇတရႄႇ တီႇမူဝ်ႇၶရေႇသီႇ ၵႂႃႇလႆႈၼၼ်ႉလႄႈသင် ႁဵတ်းသၢင်ႈၼႃႈၵၢၼ်ၸွမ်းၼင်ႇ ၶေႃႈယိူင်းဢၢၼ်း ၽၢႆႇတႂ်ႈၼႆႉ ယူႇယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ဢၼ်ပဵၼ်လိၵ်ႈဢိင်းၵလဵတ်ႈၼႆႉတႄႉ ၶႃႈၵေႃႈဢမ်ႇႁူႉလႄႈ ဢမ်ႇၸၢင်ႈဢၢၼ်ႇပၼ်ၼႆ ယွၼ်းၼွမ်းၶႃႈၼေႃႈ။ ၵႃႉတႃႇၽဵဝ်ႈတိုၵ်း လွၵ်းပိူင်ၸဝ်ႈဢႃႇၼႃႇ ႁႂ်ႈပေႃးႁၢႆလၢႆ ၶႃႉတႃႇႁပ်ႉပၢၵ်ႇတိုဝ်းၵမ်ဝႃႈ တေဢဝ်ၵူၼ်းမိူင်းပဵၼ်ယႂ်ႇ ငႃႉတႃႇၵေႃႇသၢင်ႈမိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇ ၸႃႉတႃႇတေၽုတ်းဢွၵ်ႇမႃး လူင်ပွင်ၸိုင်ႈၵူၼ်းမိူင်း ၼႂ်းၶၢဝ်းတၢင်း 30 ပီ ၵေႃႁူမ်ႈသၢင်ႈၸိုင်ႈတႆး လတ်းၽၢၼ်ႇတေႃႇသူႈမႃး တီႈတွၼ်ႈၵၢၼ်မိူင်း ၵၢၼ်သိုၵ်း ၵၢၼ်ၵပ်းသိုပ်ႇဢူၺ်းလီ ၸိူဝ်းၼႆႉ မီးလွင်ႈၶိုၼ်ႈလွင်ႈလူင်း တင်းၼမ်သေတႃႉ ႁပ်ႉပၢၵ်ႇ သုၼ်ႇလႆႈသုၼ်ႇပဵၼ် တီႇမူဝ်ႇၶရေႇသီႇသေ ၶတ်းၸႂ်ႁဵတ်းသၢင်ႈမႃး ပိူဝ်ႈတႃႇၵႅတ်ႇၶႄယုၵ်ႉမုၼ်းပၼ်လႆႈ သူဝ်ႈပၢၼ်လႄႈ ၽွၼ်းလီၵူၼ်းမိူင်း ၵႃႈၼင်ႇပွင်ပဵၼ်လႆႈမႃးယူႇယဝ်ႉ။ မိူဝ်ႈလဵဝ် ၵေႃႁူမ်ႈသၢင်ႈၸိုင်ႈတႆး ပိုၼ်ၽၢဝ်ႇဝႃႈ ၼင်ႇႁိုဝ်တေယုၵ်ႉမုၼ်းပၼ်လႆႈ ၽွၼ်းလီၵူၼ်းမိူင်းၼႆႉ တေၶတ်းၸႂ်ႁဵတ်းသၢင်ႈ လိူဝ်ၵဝ်ႇ တီႈၵၢၼ်ဢုပ်ႉပိူင်ႇ ၵၢၼ်တတ်းသိၼ် ၵၢၼ်ပၢႆးပိင်ႇၺႃႇ ၵၢၼ်ပၢႆးယူႇလီ ႁႂ်ႈငၢမ်ႇၸွမ်း ၵၢပ်ႈဝၢၼ်ႈပၢၼ်မိူင်းၵႂႃႇယူႇၼႆယဝ်ႉ။ ၵေႃႁူမ်ႈသၢင်ႈၸိုင်ႈတႆး ဢၼ်ၼႆႉတႄႉ ၶႃႈၵေႃႈယၢမ်ႈလႆႈယိၼ်းယူႇၼႃႇ။ ၵေႃႁူမ်ႈသၢင်ႈၸိုင်ႈတႆး ဢၼ်ဝႃႈၼႆႉ မိူဝ်ႈဢွၼ်တၢင်းၼၼ်ႉ ၶဝ်ယၢမ်ႈပိုၼ်ၽၢဝ်ႇ လႄႇႁွတ်ႈဝႆႉလၢႆလၢႆဢွင်ႈတီႈယူႇၶႃႈၼႃႇ။ လႄႇႁွတ်ႈဝႆႉလၢႆလၢႆဢွင်ႈတီႈယူႇ။ ၵူၺ်းၵႃႈဝႃႈ ႁဵတ်းသင်လႄႈ လွင်ႈၵေႃႁူမ်ႈသၢင်ႈၸိုင်ႈတႆး ဢၼ်ဝႃႈၼႆႉ မၼ်းပဵၼ်ၽွၼ်းတုမ်ႉယွၼ်ႇ တႃႇၸိူဝ်ႉၸၢတ်ႈ တႃႇတေပူၵ်းတိုၼ်ႇၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉ ႁဝ်းၶႃႈ တိုၼ်းတေလႆႈ ၶတ်းၸႂ် ႁဵတ်းတႄႉတႄႉ။ ၵူၺ်းၵႃႈ ဢၼ်ႁဝ်းၶႃႈတေႁဵတ်းတႄႉတႄႉၼၼ်ႉ ဢၼ်ႁဝ်းၶႃႈတေႁဵတ်းတႄႉတႄႉၼၼ်ႉၼႆႉ မိူဝ်ႈလဵဝ် ၵူၼ်းလူင်ၽူႈဢွၼ်ႁူဝ်ႁဝ်းၶႃႈမၢင်ၸဝ်ႈ ၶတ်းၸႂ်ပုၼ်ႈတႃႇၸိူဝ်ႉၸၢတ်ႈ။ ၵူၺ်းၵႃႈ မၢင်ၸဝ်ႈသမ်ႉလၢတ်ႈၵႂၢမ်းလွၵ်ႇလႅၼ် ပေႃႈမႄႈပီႈၼွင်ႉၵူၼ်းမိူင်းသေဢမ်ႇၵႃး လွၵ်ႇလႅၼ်ပႃးလုၵ်ႈၼွင်ႉတပႄးထႅင်ႈ။ ၵမ်းလိုၼ်းသုတ်းမႃးၵေႃႈ ဢဝ်ၼႃႈငႅင်ႈႁႅင်ႈႁိူတ်ႇ ၶိုၼ်းပိုတ်ႇၼႃႈသိုၵ်းၸေႃႇ ၶိုၼ်းပိုတ်ႇၼႃႈသိုၵ်း ၸူးတႆးတေႃႇတႆး ႁဵတ်းၼႆမႃးယူႇတႃႇသေႇလႄႈ ဢမ်ႇထိုင်ယိူင်းမၢႆလႆႈသေပွၵ်ႈ။ ၵူၺ်းၵႃႈဝႃႈ ဢၼ်ဢမ်ႇထိုင်ယိူင်းမၢႆလႆႈသေပွၵ်ႈၼၼ်ႉ ဢမ်ႇၸႂ်ႈယွၼ်ႉၵူၼ်းဢွၵ်ႇၶၢဝ်ႇ ဢမ်ႇၸႂ်ႈယွၼ်ႉၵူၼ်းလၢတ်ႈၶၢဝ်ႇ ယွၼ်ႉပဵၼ်ၸုမ်း ဢၼ်ငိူဝ်ႈငႃႈ ဢမ်ႇမီးပၢႆးပိင်ႇၺႃႇ ပုၼ်ႈတႃႇလႅၼ်ႈၶဝ်ႈ ပုၼ်ႈတႃႇလႅၼ်ႈၶဝ်ႈႁႃပၢႆးမၢၵ်ႈမီး တီႈဢၼ်ၽိတ်းပၵ်းပိူင်မၢႆမီႈလုမ်းၵမ်ႇၽႃႇၼၼ်ႉ ပဵၼ်ယွၼ်ႉၽႂ် ပဵၼ်ယွၼ်ႉၸုမ်းလႂ်ၼႆ ဢမ်ႇလၢတ်ႈၵေႃႈ တႆးလီႁူႉယူႇ။ ၵွပ်ႈပိူဝ်ႈဝႃႈ တႆးဢၼ်ဝႃႈၼႆႉ ဢမ်ႇၸႂ်ႈလွင်ႈတူၵ်းတႅမ်ႇ၊ တႆးၼႆႉပဵၼ်ၶိူဝ်းဢၼ်ၶိုၼ်ႈယႂ်ႇဢိူဝ်ႈ။ ၵူၺ်းၵႃႈ သမ်ႉႁဵတ်းသင်လႄႈ ဢမ်ႇၽွမ်ႉႁူမ်ႈၵၼ်လႆႈ။ ၵွပ်ႈပိူဝ်ႈၵူၼ်းၵေႃႉသွင်ၵေႃႉႁိုဝ် ဢမ်ႇၼၼ် သီႇႁႃႈၵေႃႉၼႆႉ ဢမ်ႇၽွမ်ႉၵၼ်လႆႈၵေႃႈ လုၵ်ႈၼွင်ႉတပႄး လီပွင်ႇၸႂ်သေ တႃႇတေၶတ်းႁႅင်းတႃႉ ၽဝၸၢတ်ႈပၢၼ်တႆး တေၶိုၼ်ႈယႂ်ႇၼၼ်ႉ ယွၼ်းႁႂ်ႈသူၸဝ်ႈပွင်ႇၸႂ်ဝႆးဝႆးၶႃႈ သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၼၼ်ႉ။ မိူၼ်ၸိူင်ႉၼင်ႇၼႂ်းၸႄႈဝဵင်းၵေးသီး မိူၼ်ၸိူင်ႉၼင်ႇၼႂ်းၸႄႈဝဵင်းၵေးသီးၼႆႉ ပဵၼ်လွၵ်းလၢႆးပၵ်းပိူင်ၸုမ်း လဝ်ႈပၢၼ်ႇၶႄႇၶဝ် တေႁဵတ်း တေၶုတ်းဢဝ်ထၢၼ်ႇႁိၼ်မူၺ်ႉၵႂႃႇမူတ်းယဝ်ႉလႄႈ တေလၢမ်းၵႂႃႇထႅင်ႈ တၢင်းဝၢၼ်ႈပၢင်ႇလၢႆးၶႃႈ ဢၼ်ဝႃႈၼၼ်ႉ တေၶုတ်းထၢၼ်ႇႁိၼ်ၵႂႃႇထိုင်တၢင်းမိူင်းၵိုင်ၸိူဝ်းၼႆႉ။ မိူဝ်ႈလဵဝ် ၽႅၼ်ႇလိၼ်မႄႈမိူင်းတႆးပွတ်းႁွင်ႇၵေႃႈ ပိူၼ်ႈၵွႆ ၽၢႆႇလွႆတၢင်းဢွၵ်ႇၶူင်းၵေႃႈ ပိူၼ်ႈၽဵဝ်ႈ ႁဵတ်းသင်လႄႈ တႆးႁဝ်းၶႃႈ ၵုမ်ႇယူႇၼိူဝ်လွႆသုင် မုင်ႈတူၺ်းႁွႆးဢၼ်ပိူၼ်ႈႁဵတ်းသေ တေပႂ်ႉႁႂ်ႈၵူၼ်းမိူင်း ၸွႆႈထႅမ်ၸိူင်ႉႁိုဝ်ထႅင်ႈ ဢၼ်ဝႃႈၼၼ်ႉ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း ပၵ်းတႃပႂ်ႉတူၺ်း ၸုမ်းဢွၼ်ႁူဝ်တႆးႁဝ်းၶႃႈ ၸုမ်းလႂ် တေသၢၼ်ၶတ်းလွင်ႈသိုၵ်းမၢၼ်ႈ သိုၵ်းဝႃႉ သိုၵ်းၶႄႇ လႄႈ သိုၵ်းရၶျႃးၶဝ် မႃးႁဵတ်းပၢႆးမၢၵ်ႈမီး ၼိူဝ်လွႆသုင်ပွတ်းဢွၵ်ႇၶူင်းၼႆႉၽွင်ႈ။ မိူၼ်ၸိူင်ႉၼင်ႇ ပွတ်းႁွင်ႇ ပွတ်းၵၢင်ၸိူဝ်းၼႆႉတႄႉ ႁဝ်းၶႃႈလႆႈႁၼ်ၸုမ်းၶူဝ်းၶဵဝ်ၶဝ် ပႂ်ႉဢဝ်ႁူမ်ႇလူမ်ႈၸွမ်းတၢင်း ပႂ်ႉဢဝ်ႁူမ်ႇလူမ်ႈပၼ်လဝ်ႈပၢၼ်ႇ လိၼ်မုၼ်မုၵ်ႉၽုၼ်ႇ ၶဝ်ႁိုဝ်ပဵၼ်ၵူမ်ႇပဵၼ်ဢုင် လူမ်ႇလိုၵ်ႉပေႃးၶႂ်ႈထူမ်ႈႁူဝ်ၵေႃႈ သိုၵ်းၶူဝ်းၶဵဝ်ၶဝ် တမ်ႉဢမ်ႇႁၼ်မီးတႃတႃတေဝႃႈႁင်းပိူၼ်ႈ။ ဢၼ်ၼႆႉ ႁဝ်းၶႃႈၵူၼ်းမိူင်း တေပိုင်ႈဢိင်ၸႂ်ယႂ်ႇၽႂ်ၼႆ ဢၼ်ၼႆႉၵေႃႈ ၶႂ်ႈၽၢၵ်ႇႁႂ်ႈၸၢႆးဝၼ်းႁဝ်းၶႃႈ ဢွၵ်ႇၶၢဝ်ႇပၼ်ဢိတ်းၼိုင်ႈဢေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးၶႃႈမႃးတူၺ်း လွင်ႈၵၢင်ၸႂ်ၵူၼ်းမိူင်း လွင်ႈၶတ်းတႃႉ ၽဝၵၢၼ်ပဵၼ်ၵူၼ်းတႆးၼႆႉ မၼ်းၽိတ်းၼႃႇႁႃႉၼႆ ၶိုၼ်းဝူၼ်ႉတူၺ်းၶႃႈၼႃႈ။ ၸွင်ႇလီမိူဝ်ႇ ၸွင်ႇလီၸဵပ်းၸႂ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်း ဢွၵ်ႇမႃးလၢတ်ႈယူႇၼႆႉ ဢမ်ႇၸႂ်ႈဝႃႈ ဢမ်ႇၸႂ်ႈဝႃႈၶႂ်ႈသႄႉၶႃႈၼႃႈ။ လွင်ႈတႄႉၼၼ်ႉ ဢမ်ႇမီးၽႂ်ႁပ်ႉလႆႈၶႃႈ။ ဢၼ်ၼႆႉၵေႃႈ သိုၵ်းဝႃႉ ႁူမ်ႈသိုၵ်းမၢၼ်ႈ၊ သိုၵ်းတႆးၶူဝ်းၶဵဝ် ႁူမ်ႈသိုၵ်းမၢၼ်ႈ တေထူဝ်းၼႃႈသိုၵ်းၶဝ်ႈပွတ်းလႂ်ထႅင်ႈတႄႉ ဢမ်ႇႁူႉ။ ၶႂ်ႈၽၢၵ်ႇၾၢင်ႉထိုင် ၸုမ်း RCSS ၶူဝ်းလၢႆး လႄႈ ၸုမ်းသိုၵ်းပဢူဝ်း ဢၼ်ပဵၼ်ၸုမ်းလူင်းလၢႆးမိုဝ်းၵိုတ်းတိုၵ်း NCA ၼၼ်ႉ ႁႂ်ႈၾၢင်ႉသတိၵၼ်ၶႃႈ။ ၶဝ်ပီႈၼွင်ႉသၢမ်ၸုမ်း တေႁႂ်ႈသဵင်ၵွင်ႈတႅၵ်ႇ ပွတ်းတူၵ်းၶူင်းထႅင်ႈႁေ ပေႃးဝႃႈသဵင်ၵွင်ႈတႅၵ်ႇ ပွတ်းတူၵ်းၶူင်း ပေႃးၼႆၸိုင် လွင်ႈဢၼ်ပွတ်းဢွၵ်ႇၶူင်း သိုၵ်းမၢၼ်ႈ သိုၵ်းဝႃႉ လဝ်ႈပၢၼ်ႇၶႄႇ လဝ်ႈပၢၼ်ႇရသျႃးၶဝ် မႃးၶုတ်းဢဝ်ႁႄႈ ႁႃယၢပ်ႇတီႈၼိူဝ်လွႆသုင် တီႈၼႂ်းၸႄႈဝဵင်းမိူင်းတူၼ်ၼၼ်ႉ တေယဵၼ်လူင်းၵႂႃႇလႄႈ တႃႇတေလႆႈႁႃငၢႆႈငၢႆႈ။ ပေႃးဝႃႈပၢင်တိုၵ်းဢမ်ႇသုၵ်ႉသၵ်ႉ ၽၢႆႇတူၵ်းၶူင်း ပေႃးၼႆၸိုင် ၽၢႆႇတၢင်းဢွၵ်ႇၶူင်းၵေႃႈ တိုၼ်းတေမီးလွင်ႈထတ်းသၢင်လႄႈ ၵူတ်ႇထတ်းလွင်ႈၶုတ်းလွႆပဵၼ်လုၵ်ႈဢၼ်သုင်သုင်ၼၼ်ႉယဝ်ႉ။ ဢၼ်ၼႆႉၵေႃႈ ဢၼ်ၼွင်ႇတႃႉတႄႉ ၼွင်ႇတႃႉၸုမ်းၶူဝ်းလၢႆးၸုမ်းလဵဝ် ၵွပ်ႈပိူဝ်ႈၶဝ်ႁဵတ်းပၼ်ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းလႄႈ ႁဝ်းၶႃႈၵေႃႈ ပဵၼ်ၵူၼ်းဢၼ်ယူႇၼႂ်းပိုၼ်ႉတီႈ ႁူႉႁၼ်ၸွမ်းလွင်ႈတၢင်းႁဵတ်းၶဝ်ယူႇၵူႈလွင်ႈလွင်ႈ။ ၵွပ်ႈပိူဝ်ႈၼၼ် ႁႂ်ႈၶဝ်ၾၢင်ႉယူႇၾၢင်ႉၵိၼ်တႄႉတႄႉ။ ၵွပ်ႈပိူဝ်ႈဝႃႈ ဢၢႆႈသၢမ်တူဝ်ပီႈၼွင်ႉၼႆႉ တႃႇတေၽႅၼ်ၵၢၼ်ႁႂ်ႈမီးသဵင်ၵွင်ႈတႅၵ်ႇ ၽၢႆႇတူၵ်းၶူင်းၼႆႉ မၼ်းႁဵတ်းလႆႈၵူႈလၢႆး။ မိူၼ်ၸိူင်ႉၼင်ႇတၢင်းၵျွၵ်ႉၵူႇၼႆႉ သတိဝႆႉလီလီၶႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင်ၼႂ်းၸုမ်း RCSS ႁဝ်းၶႃႈ။ လႄႈ ၼႂ်းၼႃႈတီႈပဢူဝ်း သိုၵ်းပဢူဝ်းၶဝ် ၵမ်ႈၽွင်ႈ မၢင်ဢွင်ႈတီႈၼႆၶႃႈ။ ဢၼ်ၼႆႉၵေႃႈၼႃႇ ဢၼ်ၼႆႉၵေႃႈ ၶိုၼ်းထတ်းႁႂ်ႈမူၼ်ႉမႄးတူၺ်းၶႃႈၼႃႇ။ ဢမ်ႇၸႂ်ႈဝႃႈ ၶႂ်ႈယႃႉၼႂ်းၵႄႈၵၢင်ႁႂ်ႈတႆးႁဝ်းတႅၵ်ႇၵၼ်ၸႂ်ႈၶႃႈ။ ၵွပ်ႈပိူဝ်ႈၽၢႆႇပုၼ်ႉၼႆႉ ႁဝ်းၶႃႈဢမ်ႇလူဝ်ႇလႆႈမုင်ႈမွင်းသင်ဢဝ် မၼ်းမီးယဝ်ႉ ပွၼ်ႈတႃႇၸၢတ်ႈၼႆႉလႄႈ မၼ်းတေလီၵၼ်ၼၼ်ႉဝႃႈၼၼ်ႉ ဢမ်ႇမီးယဝ်ႉၶႃႈ။ ပေႃးၶႃႈႁဝ်းမႃးထတ်းတူၺ်း ၸွမ်းငဝ်းလၢႆးပိူင်ပဵၼ်တႆးႁဝ်းၶႃႈၼၼ်ႉၼႃႇ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။